ၶိူင်ႈမိၼ်ၼႆႉၼႃႇ။ ၼႆႉ မႃးထိုင်ယဝ်ႉၶႃႈ ဝၼ်းၶဝ်ႁႄႇမူၵ်ႇၾႆးၼႆႉၶႃႈၼႃႇ။ ႁႄႇၼႆႉၵေႃႈ ၵႂၢမ်းတႆးဝႃႈတႄႉၵေႃႈ ဢမ်ႇႁူႉၶႃႈၼေႃႈ။ ၵူႈၵေႃႉ ႁႄႇၼႆႉပဵၼ်ၵႂၢမ်းထႆးၶႃႈၼႃႇ၊ ၵႂၢမ်းတႆးၵေႃႈ ဢမ်ႇႁူႉဝႃႈတေလၢတ်ႈဝႃႈႁိုဝ်ၶႃႈၼေႃႈ။ ဢၼ်ၼႆႉ ဝၼ်းတီႈၶဝ်ႁႄႇၼႆႉၵေႃႈ တေမီးသီႇၸုမ်းၼႆၶႃႈၼႃႇ။ ၸုမ်းၵူၼ်းလုၵ်ႈဢွၼ်ႇၼႆႉၵေႃႈ ၸုမ်းၵူၼ်းၼႂ်းဝၢၼ်ႈ ယဝ်ႉၵေႃႈ တေမီးၸုမ်းၵူၼ်းလိုမ်းလႃးၼႂ်းဝၢၼ်ႈၶႃႈ။ ယဝ်ႉၵေႃႈ တၢင်းၵႃႈၶဝ်ၼႆႉၵေႃႈ တေမီးသူးပၼ်သေၶႃႈၼႃႇ။ ၶဝ်ၵေႃႈတေႁႄႇမႃး ၸၢၵ်ႇတၢင်းၵျွင်းသွၼ်လိၵ်ႈၵေႃႈ ႁႄႇမႃးၼႂ်းၵျွင်းမုၼ်ၸဝ်ႈၶႃႈၼေႃႈ။ ယဝ်ႉၵေႃႈ တေမီးသီႇၸုမ်းၼႆႉ ၶဝ်ၵေႃႈတေၶႅင်ႇၵၼ် ၼႆႉၵေႃႈ တေမီးပၼ်ငိုၼ်းသူးၶႃႈၼႃႇ။ ဢၼ်ၼႆႉတႄႉ တေပဵၼ်ၸုမ်းဢၼ်တၢင်းသုတ်းၼႆၶႃႈ၊ ပဵၼ်ၸုမ်းၵူၼ်းၼႂ်းဝၢၼ်ႈၶႃႈၼႃႇ။ ၸုမ်းလႅၵ်ႈၼႆႉ လႆႈၶဝ်ႈမႃးဢၼ်တၢင်းၼႆႉ ၵၢမ်ႇလီၶႃႈၼေႃႈ၊ ပေႃးဝႃႈ ဢမ်ႇပႆႇမီးၸုမ်းလႂ်ၶဝ်ႈမႃးၵေႃႈ ၸုမ်းလႅၵ်ႈလႆႈမႃးၵႃႈၼႆ ဢၼ်တၢင်းၼႆႉၵေႃႈ တူၺ်းပႅပ်ႇၵူၼ်းဢမ်ႇပေႃးတဵမ်ႁႅင်းၼႆၵေႃႈ ၶဝ်လႆႈၵႃႈၼႆ ၵူၼ်းတူၺ်းၵေႃႈ လႆႈႁၼ်ႁၢင်ႈလီၶႃႈၼေႃႈ ပၢင်တႃဢိတ်းၼိုင်ႈၶႃႈ။ ႁႄႉ ပေႃးဝႃႈ ၸုမ်းထီႉသွင် ၸုမ်းထီႉသၢမ်မႃးၼႆၵေႃႈ ပေႃးဝႃႈ တီႈၵျွင်းၼႆႉၵေႃႈ မၼ်းတေၵိပ်ႇဢိတ်းၼိုင်ႈ ႁႄႉၵေႃႈ ပေႃးၶဝ်ႈမႃးလၢႆၸုမ်းၼႆၵေႃႈ မၼ်းတေၼႅၼ်ႈၼႆ ပေႃးဝႃႈတေၵႃႈၶဝ်ႈမႃးၵေႃႈ တင်းၵူၼ်းတူၺ်း တင်းၵူၼ်းၵႃႈတႅင်ႇၼႆၼေႃႈ ပေႃးတဵမ်ဝႆႉၵေႃႈ ဢမ်ႇပေႃးတူၺ်းႁၼ်ပၢင်တႃၼႃႇၼေႃႈ။ ပေႃးဝႃႈၶဝ်ႁႄႇမႃးၼႆၵေႃႈ တေမီးပႃး မူၵ်ႇၾႆးၶဝ်ႈမႃးပႃးၶႃႈၼႃႇ။ ဢၼ်ၼႆႉၶဝ်ဝႃႈ ႁႄႇမူၵ်ႇၾႆးၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်မူၵ်ႇၾႆးၶဝ်ၶႃႈၼႃႇ။ ပေႃးဢဝ်ၵႂႃႇၸုတ်ႇတႄႉတႄႉတႄႉ ၸုတ်ႇတင်းမူတ်းၶႃႈၼႃႇ။ ၶဝ်ၵေႃႈတေၵႄႇဢဝ်တၢင်းၼႂ်း ပဵၼ်မႆႉ မိူၼ်မႆႉပုၵ်ႈယၢဝ်းယၢဝ်း လႅမ်ႈလဵဝ်ၵူၺ်းၶႃႈၼႃႇ။ ဢၼ်ၼႆႉတႄႉ ၶဝ်တႅင်ႇမႃးဢဝ်ၶႃႈ။ မိူဝ်ႈၼႆႉတႄႉ တေပဵၼ်ဝၼ်းႁႄႇမူၵ်ႇၾႆးၵွၼ်ႇၼႆၶႃႈၼေႃႈ။ ပေႃးၸုတ်ႇတႄႉတႄႉတႄႉ တေပဵၼ်မိူဝ်ႈၽုၵ်ႈၼႆၶႃႈ။ မိူဝ်ႈၼႆႉၶဝ်တေမႃးႁႄႇ ႁႄႇၵေႃႈ တေပရၵၢတ်ႇရၢင်းဝၼ်း ၽူႈၶျၼႃႉၼႆၶႃႈၼေႃႈ။ မိူဝ်ႈၼႆႉၶႃႈ ဢၼ်ၼႆႉၶဝ်မႃးႁႄႇၼႆႉၵေႃႈ ၸူင်ႈ 9 မူင်း 10 မူင်းၼႆၶႃႈၼေႃႈ။ ႁႄႇၶဝ်တေပရၵၢတ်ႇရၢင်းဝၼ်းၵေႃႈ မွၵ်ႈၵၢင်ၶမ်ႈၼႆၶႃႈၼေႃႈ၊ မွၵ်ႈထုမ်ႈ 2 ထုမ်ႈ ၸိူဝ်းၼႆႉၶႃႈ ၵူႈၵေႃႉ။ မႃးလႄႇပွႆးၶဝ်ၵေႃႈ ႁမ်ႉၶုၵ်းၸႂ်လႆႈၶိုၼ်းပွႆးမိူင်းႁဝ်းၵၼ်ၼေႃႈ၊ ပွႆးလိူၼ်သီႇမိူင်းႁဝ်းၼၼ်ႉ မိူဝ်ႈၵေႃႉလဵင်ႉၶႃႈၼႃႇ၊ ပေႃးဝႃႈပဵၼ်ပွႆးလိူၼ်သီႇယဝ်ႉၼႆတႄႉၵေႃႈ ပေႃးမၼ်းပဵၼ်ၶိင်ႇၵတ်းၶႃႈၼေႃႈ ႁႄႉၵေႃႈ ပႃးၽႃႇ ပႃးၽႃႇသိူဝ်ႇ ၵႂႃႇပႂ်ႉတၢင်းၼႃႈယုင်ႈၸၢၼ်ၶႃႈၼႃႇ၊ ပႂ်ႉၵႂႃႇတူၺ်းၸၢတ်ႈ တႄႉဢမ်ႇၸႂ်ႈပႂ်ႉၼွၼ်းလပ်းၶႃႈ ၵေႃႈ ပေႃးဝႃႈတူၺ်းမိူဝ်ႈလႂ်ၵေႃႈ ဢမ်ႇတွၼ်ႈလႆႈတူၺ်းယၢဝ်းႁေ ပေႃးၶႃႈၼေႃႈ၊ ၶဝ်မႃးပျႃးၵမ်းၼႆႉၵေႃႈ ႁမ်ႉပေႃးၼွၼ်းလပ်းမႃးၶႃႈ။ လင်ၸၢၵ်ႇၶဝ်ႁႄႇမႃးၶူပ်းၵၼ်ယဝ်ႉၼႆၵေႃႈ ၵူႈၸုမ်းၵူႈၸုမ်းယဝ်ႉၼႆၵေႃႈ ၶဝ်ၵေႃႈတေမႃးထၢႆႇႁုပ်ႈၵၼ်ၼႆၶႃႈၼႃႇ။ ႁႄႉၵေႃႈ တင်းၵူၼ်းလူင်ၵေႃႈ ပႂ်ႉတူၺ်းဝႆႉ ႁႄႉၵေႃႈ ဝႃႈ ၽႂ်ၵႃႈမႃးႁၢင်ႈလီၼႃႇၼေႃႈ ၽႂ်ၶႅမ်ႉႁေၶႃႈ ၵေႃႈ ၶဝ်ၵေႃႈတေတတ်းသိၼ်ယဝ်ႉၼႆၶႃႈၼေႃႈ။ ယဝ်ႉ ပေႃးၵၢင်ၶမ်ႈမႃးၼႆၵေႃႈ ၶဝ်တေပၼ်သူးၶႃႈၼေႃႈ။ นี่มันจะมีงานนะ มีของขายนี่ แมว ซื้ออะไรอ่ะ ၵၢင်ၶမ်ႈတေမီးငၢၼ်းၶႃႈၼႃႇ တေမီးပွႆး တီႈဝတ်ႉၼႆႉၶႃႈ။ လႄႈၵေႃႈတေမီးၶွင်လဵၼ်ႈလုၵ်ႈဢွၼ်ႇ လႄႈၵေႃႈ ၶဝ်ၵေႃႈတေမႃးၶၢႆၶွင်ၵၼ်ၼႃႇၼေႃႈ။ ลูกชิ้นนึ่งเยอะมากเลย ၵမ်းၼႆႉ တေဢွၼ်မႃးယိုဝ်းၵွင်ႈၶႃႈ ၵူႈၵေႃႉ။ ဢၼ်ၼႆႉတႄႉ ဢမ်ႇတွၼ်ႈလႆႈပွင်ႇၼေႃႈ ယိုဝ်းဢဝ်တၢင်းပျေႃႇၼႆၶႃႈၼေႃႈ။ ပေႃးလႆႈၼႆၵေႃႈ ဢမ်ႇတွၼ်ႈလႆႈ ဢႃႇယုယႂ်ႇယႂ်ႇပွၵ်ႈၶႃႈၼေႃႈ၊ လႆႈၵေႃႈ ဢၼ်လဵၵ်ႉဢၼ်ၼွႆႉၶႃႈ။ ယဝ်ႉၵေႃႈ ပေႃးလႆႈၼႆၵေႃႈ ၵႃႈလႆႈၼမ်ႉပဝ်ႇၸိူဝ်းၼႆႉၶႃႈၼေႃႈ၊ ဢမ်ႇတွၼ်ႈလႆႈၶွင်ယႂ်ႇၶႃႈၼေႃႈ၊ ယိုဝ်းဢဝ်တၢင်းပျေႃႇၼႆၶႃႈၼေႃႈ။ ส่งเสริมและอนุรักษ์การจัดงานประเพณีอันดีงามของท้องถิ่นให้คงอยู่สืบไป ในการจัดงานประเพณีบุญบั้งไฟในครั้งนี้ ได้รับการสนับสนุนงบประมาณจากองค์การบริหารส่วนตำบลพร้าว และได้รับความเมตตาจาก ဢူၺ်း ဢဝ်ၼေႃႈ ဢိၵ်ႇၵူၼ်းၼႄႉၼမ်းမိူင်း ႁႃႉ လႄႈ သွင်တူဝ်ၼႄႉၼမ်းလူၺ်ႈ ဢဝ် ယၢၵ်ႈဢဝ်ဢိၵ်ႇယဝ်ႉၼႃႇ ၼႆႉလႄႈ ဢူဝ်ႈ ယိင်းၼၼ်ႉ မူတ်းယဝ်ႉ สุดท้ายได้น้ำหมดเนี่ย ไป ไม่ได้เลย ไปซื้อกิน ทางลงบั้งไฟ ၼႆႉ မႃးတူၺ်းပိူၼ်ႈၸုတ်ႇမၢၵ်ႇတႅၵ်ႇၶႃႈဝႃႈ မူၵ်ႇတႅၵ်ႇၶႃႈ မၢၵ်ႇတႅၵ်ႇၶႃႈၵေႃႈ မူၵ်ႇ ဢေႃႈ ၼႆႉပိူၼ်ႈႁၢင်ႈႁႅၼ်းမႂ်ႇၼႃႇ ၼႆႉပိူၼ်ႈႁၢင်ႈႁႅၼ်းတေၸုတ်ႇ ပိူၼ်ႈလိူမ်ႈၸုတ်ႇတင်ႈတႄႇမိူဝ်ႈ 1 မူင်းၼႆႉ ၵေႃႈၵႂႃႇၶမ်ႈၶႃႈၼႃႇ ၵေႃႈလိူၵ်ႈၵီႇထုမ်ႈဢႃႈ။ ไม่รู้ မႃးၵေႃႈတူၺ်းၵၼ် တီႈပိူၼ်ႈၸုတ်ႇ ၼႆႉပိူၼ်ႈႁႅၼ်း ၸႃႉ ႁဵတ်းပုၼ်ႇၵၼ်ၼႃႇၸႃႉ 20 ဝၢတ်ႇၸႃႉ။ 20 ဝၢတ်ႇၸႃႉ။ 20 ဝၢတ်ႇၸႃႉ 20 ဝၢတ်ႇ။ ဢေႃႈ ဢၼ်လဵဝ်ၵေႃႈလႆႈ။ ဢေႃႈ ဢၼ်လဵဝ်ၶႃႈ ၶွပ်ႈၶုၼ်ၶႃႈ။ ၸႃႉ ၸႃႉလႄႈၶႃႈ ၸႃႉလႄႈ။ ဢေႃႈ ၸႃႉလႄႈ ၶႃႈ။ ဢဝ်ၼႆႉမႃး။ ၵူၼ်းၵေႃႈ လိူမ်ႈမႃးတိၵ်းတိၵ်းဝႃႈ ၵူၼ်း ၶၢင်ႈလၢင်ႈၵေႃႈမီးၼႃႇ ၼၼ်ႉၼႃႇၶႃႈ။ ၸႂ်ႈၽႂ်ၸႂ်ႈႁႃၽႂ်တႄႉ ပႆ ပႆ ထၢၼ်ႇ။ ဢူဝ်ႈ ၼူၼ်ႉ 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 ပိူၼ်ႈမႃးတူၺ်းၵၼ်ၼႃႇ မူတ်းၼႃႇ မူတ်းၼႃႇ။ ယႃႇပေႃးၵၢင် ပေႃးပိူၼ်ႈၸုတ်ႇယဝ်ႉၼႆ ၶဝ်တေဢဵၼ်ၵူမ်ႇ ဢဵၼ်လိၼ်ၵၼ်ၼႃႇ။ เรียกคนสุดท้าย เรียกต่อสายไฟ ถอยหลังลงจากฐาน บอกกล่าวเจ้าแม่นางน้อย เจ้าแม่เจ้าที่เจ้าทาง ขอบั้งไฟลุกลาม ขึ้นสูงๆ ลงซ้าๆ ตกใกล้ๆ กันหลาย ၵူၼ်းၼမ်ၼႃႇဝႃႈ ၶဝ်မႃး ဢူၺ်း ၼၼ်ႉၶဵင်ႇယူႇတၢင်းၼၼ်ႉၼႆႉ ၶဝ်ၵေႃႈၸုတ်ႇတၢင်းၼႂ်းၼႃးၼႆႉၼႃႇ။ မိၼ်ဝူၺ်း ဢူၺ်း ၶိူင်ႈမိၼ်ၼႆႉၼႃႇ။ ၼႆႉ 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 ဢၼ်ႁွႆးဢႃႈ ၶိုၼ်ႈမႃးၼႆႉ ဢၼ် ၶိုၼ်ႈသုတ်းၼႃႇ။ မိၼ် ၵိၼ်ၼႆႉ တူၵ်းလူင်းမႃးၼႆႉၼေႃႈ တူၵ်းလူင်းမႃးသႂ်ႇႁူဝ်ၵူၼ်းၸိူဝ်းၼႆႉ ၼႆႉ ပၢႆႈလမ်တၼ်းဢဝ်ၼႆႉ။ ပဵၼ်မၢၵ်ႇၾႆးပဵၼ်တၢင်းယွတ်ႈၼႃႇၶႃႈ။ ၶဵင်ႇၼၼ်ႉၼႃႇ ၶဵင်ႇယူႇၵၼ်ၼၼ်ႉၼႆႉ ၶဝ်တေၵႂႃႇၸုတ်ႇတၢင်းၼႂ်းၼႃးၼႆႉၼႃႇ မႃးၵႂႃႇတူၺ်းၸမ်ၸမ်ၵၼ်ၼေႃႈ။ ไป เราไปดูข้างหน้า โอ้ ขึ้นแล้วเนอะ ဢၼ်ႁွႆးၾႆးၼႆႉဝႃႈ။ ၼႆႉ ၵူၼ်းၵိုၼ်းၼေႃႈ။ မႃးၼေႃႈ။ ၶိုၼ်ႈၵၼ်မူတ်းလႄႈ ၶိုၼ်ႈ။ ไป เราไปดูตรง เดี๋ยว ตอนนี้ ใช้ปลายหางเบี่ยงเลยนะครับ ၼႆႉၶႃႈ ဢူဝ်ႈ ပဵၼ်ႁႅင်း ၽိထၵ်ႉၵုင်းမႂ်ႇသုင်ၶႃႈ။ ဢူဝ်ႈ ထူင်လႅင်ၼႃႇ။ ထူင်လႅင်လူင်း ထူင်ၶဵဝ် ပူၵ်းသပတ်း ၶေႃထိမ်းငၢၼ်း ၶုမ်ဝၼ်းၼၶၢၼ်း ၸူင်ႇၸူၵ်ႈလီ သၢမ် သွင် ၼိုင်ႈ ပႆ။ ဢဝ်လႄႈ ပႆ ၼၢၼ်းပႆ ၼႆႉလႄႈ။ ၶိုၼ်ႈပႆလႅဝ်ႉ။ တူၺ်းမူတ်းပႆ။ ႁဵတ်းၵေႃႈ ပေႃးပဵၼ်သင်ၼေႃႈ။ ၶုမ်ဝၼ်းၼၶၢၼ်း။ ၶိုၼ်ႈမႃး ၶိုၼ်ႈမႃးဝႃႈ။ ပႂ်ႉတူၺ်းႁိုင်ၼႃႇမေႃႈ။ လႅတ်ႇၵေႃႈမႆႈ ၶိုၼ်ႈမႃးဝႃႈ။ ႁိုင်မၼ်းဢိတ်းၼႄႇ။ တႄႇဝႃႈ ပိူၼ်ႈၸုတ်ႇတင်းဝၼ်းၼႃႇ ၵူႈၵေႃႉ။ တႄႇဝႃႈ ႁဝ်းတူၺ်းဢၼ်ၼႆႉဝႃႈ ၶဝ်ၶႅင်ႇၵၼ်တၢင်းသုင်ၼေႃႈ၊ ပေႃးဝႃႈ ဢၼ်လႂ်ၶိုၼ်ႈသုင်ႁႅင်းၵေႃႈ ဢၼ်ၼၼ်ႉၼႃႇၼေႃႈ ပႄႉ။ ၼႆႉ ၵႃႈၼႆႉၵေႃႈ ၶဝ်ႁၢင်ႈႁႅၼ်းဝႆႉၼၼ်ႉ ပႆႇလႆႈၸုတ်ႇ။ ၶိုၼ်ႈမႃးၼင်ႈပႂ်ႉတၢင်းၼိူဝ်ၼႆႉၼေႃႈ။ တႄႇမိူဝ်ႈၼႆႉၵေႃႈ မိူဝ်ႈဝႃႈ ပေႃးဝၢႆး 3 လူတ်ႉၾႆးဢွၵ်ႇ ၸွင်ႈတူဝ်လူတ်ႉၾႆးဝႆႉဝၢႆး 3 ၼႃႇ။ ႁဝ်းၵေႃႈဢမ်ႇတၼ်းတူၺ်း တေႃႇပေႃးယဝ်ႉၼေႃႈ ႁဝ်းဢမ်ႇလႆႈမႃးတူၺ်းၵမ်းၵေႃႈလီၼႃႇ။ ဢၼ်ၼၼ်ႉၵေႃႈ ဝၢႆး ထဵင်ႈၶိုင်ႈၼေႃႈ ပႆႇဝၢႆး မွၵ်ႈဝၢႆးမူင်းယူႇ လႅတ်ႇၵေႃႈမႆႈၼႃႇ။ สถานีรถไฟ เหมือนฝนจะตกอะ ตกแน่เลยอะ လူတ်ႉပႆႇမႃး ႁဝ်းမႃးပႂ်ႉလူတ်ႉၵွၼ်ႇၼႃႇၶႃႈ ၵူႈၵေႃႉ။ လူတ်ႉဢွၵ်ႇ มองไม่เห็น လူတ်ႉဢွၵ်ႇ 15 ၼႃးထီး တေႃႈလဵဝ်တႄႉ ဝၢႆး 3 ဝၢႆး 3။ မၼ်းၵေႃႈလႅၼ်ႈဝတ်ႉၵၢတ်ႇမႃးဝႃႈ ၵူဝ်ဢမ်ႇတၼ်းၶိုတ်း ၵူဝ်ဢမ်ႇလႆႈသိုဝ်ႉႁဵတ်းၼေႃႈ။ ႁဵတ်းပူၵ်ႇ ဢမ်ႇတၼ်းလႆႈသိုဝ်ႉ လႆႈသိုဝ်ႉႁဵတ်းတွပ်ႇမႃး။ สถานีกันทราภิรมย์นะ อยู่จังหวัดศรีสะเกษ ร้อน ร้อน แต่ยังไม่มาถึงนี่อะ อีก 10 นาทีหนึ่ง เห็นไฟ ไม่เห็นรถไฟ ยังไม่มีเสียง วิ่งผ่านเลยไม่ใช่เหรอ เอ๊ะ รถ เหรอ ไฟเขากักไว้ แต่ไฟมันแว๊บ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  รถจะ วิ่ง มือมาก็นำ มือก็น ำ ไฟมันมาไกลไง รถไฟติดไฟแดง อย่าลืมนะ เย็นดีเนี่ย ขึ้นบ้านเลยนะ มันก็ยังไปไหม เหมือนฝนจะตกนะ กูก็ จะตก แต่ว่าก็ตก มันมืดมาหมดอะ ตอนนั้น ตั๋วรถอะ ตั๋วรถอะ ก็ดีแล้วไง เธอก็ไม่ต้องกลับ เขาก็มาป้อนคืนนอนไหนก็เต็ม ก็เลยมาตรวจตั๋วรถค่ะนะ แล้วก็รถก็ออกพอดีเลยอะ อันนี้เขานั่งจากไปกันในก็ถึงกรุงเทพฯก็ 8 ชั่วโมงค่ะนะ 7 ชั่วโมง 8 ชั่วโมง นั่นแหละ ประมาณนั้นแหละ กูก็นั่งแคมไว้ พอมันยากระตีนในนี่เนี่ย จะ ทางออก ทางออกกันเนี่ย ทางเข้ากันเนี่ย มีที่ชาร์จแบต อันนี้ดีแต่อี ล้างไปนะ รถเสร็จ หนึ่งก็ 487 บาทค่ะนะ อันนี้อยู่จังหวัดศรีสะเกษ